ၸဝ်ႈၶူးဝႃးဝုၼ်းၸုမ်ႉ ယေႃးမုၼ်မဵတ်ႉတႃႇထမ်း ၼႂ်းမိူင်းထႆး 2 ဝၼ်း။ မိူဝ်ႈဝၼ်းထီႉ 7 လိူၼ်ၸၼ်ႇၼဝႃႇရီႇ ပီ 2023 ယၢမ်းဝၢႆးဝၼ်းၼၼ်ႉ မိူဝ်ႈဝႃးၼႆႉ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ယေႃးမုၼ်မိူဝ်းမဵတ်ႉတႃႇထမ်း တြႃးပၼ်ႇတၵႃႇသထႃး တီႈဝတ်ႉဝဵင်းၵႅဝ်ႈ ၸႄႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆး ၸိုင်ႈထႆး ၼႂ်းတိုဝ်ႉတၢင်းဝၼ်းၵိူတ်ႇ ၶွပ်ႈတဵမ် 60 ပီ ၸဝ်ႈၶူးလူင် ၺႃႇၼသီႇရိ ၸဝ်ႈမၢၼ်ႇတႃဢွၼ်ႇ ႁူဝ်ပဝ်ႈၵိင်ႇၽႄငဝ်ႈငုၼ်း မုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ပွတ်းဢွၵ်ႇၶူင်း လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈၼႆႉ ယၢမ်းဝၢႆးဝၼ်း ၶူးဝႃးပေႃႈဝုၼ်းၸုမ်ႉ တေဢွၵ်ႇႁေႃးတြႃး တီႈဝဵင်းၵဵင်းၵႅဝ်ႈ မိူင်းထႆး တႃႇၶၢဝ်းတၢင်း 2 ဝၼ်း။ မိူဝ်ႈၼႆႉလႄႈ မိူဝ်ႈၽုၵ်ႈ ပေႃးယဝ်ႉၼၼ်ႉ ၶူးဝႃးပေႃႈ တေသိုပ်ႇပွၵ်ႈမႃး တီႈမိူင်းၽူင်းၼႆႉၶိုၼ်း ဝႃႈၼႆ။ ၼႂ်းဝၼ်းထီႉ 5 လိူၼ်ထူၼ်ႈ 1 ပီ 2023 ပူၼ်ႉမႃးၼႆႉ ပဵၼ်ဝၼ်းၵိူတ်ႇ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၶွပ်ႈတဵမ် 60 ပီသေ ယူႇတီႈသင်ႇၶၸဝ်ႈ တၵႃႇသထႃး ၼႂ်းမိူင်းတႆးလႄႈ တင်းလိၼ်ထုင်ႉပဵင်း ၶဝ်ႈႁူမ်ႈဝႆႈသႃ ႁူဝ်ၵူၼ်းၼပ်ႉႁူဝ်သႅၼ် တီႈဝတ်ႉၽြႃးထၢတ်ႈသီတွၼ်းလိူင် သီႇရိတွၼ်းလိူင် ဢိူင်ႇမိူင်းၽူင်း ၸႄႈဝဵင်းတႃႈၶီႈလဵၵ်း။ သင်ႇၶႃႇတၵႃႇ ဢၼ်ယူႇတီႈႁဝ်းၸဝ်ႈၶဝ် လၢမ်းတူၺ်းငဝ်ႈတေႃႇပႆ တေမီးမွၵ်ႈ 500,000 ၼႆႉ ၵမ်ႈၼမ်တေပဵၼ်ပီႈၼွင်ႉတႆး ၶႂ်ႈဝႃႈၵူႈၸႄႈဝဵင်းယဝ်ႉ မႃးၶဝ်ႈႁူမ်ႈဝႆႈသႃ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းမၢၼ်ႈၵေႃႈ မႃးၼမ်။ ၽွင်းၶဝ်ႈပွႆးၼႆႉ လွင်ႈၵိၼ်ယမ်ႉတႄႉ ဢမ်ႇလႆႈမႆႈၸႂ် မီးတၵႃႇၶဝ်မႃးႁဵတ်းသုမ်ႉသေ ႁဵတ်းၵၢတ်ႇၼိၵ်ႈပၢၼ်ႇ သုမ်ႉပွင်းမၼ်း တေမီးမွၵ်ႈ 100 သုမ်ႉၼႆႉ။ လွင်ႈႁွင်ႈၽႆးႁွင်ႈၼမ်ႉတႄႉ ဢမ်ႇပေႃးၵုမ်ႇလႆႈပႂ်ႉၵၼ်ဢိတ်းၼိုင်ႈယူႇ ၸဝ်ႈၶူးလူင် ၺႃႇၼသီႇရိ သိုပ်ႇလၢတ်ႈၼႄၼင်ႇၼႆ။ ပွႆးဝၼ်းၵိူတ်ႇ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၶွပ်ႈတဵမ် 60 ပီ ဢၼ်လႆႈၸတ်းႁဵတ်းၵႂႃႇ ၼႂ်းဝၼ်းထီႉ 4 ဝၼ်းထီႉ 5 ဝၼ်းထီႉ 6 ပီ 2023 ၶၢဝ်းတၢင်း 3 ဝၼ်းၼႆႉ ၸွမ်းၼင်ႇၶပ်ႉမၢႆမီးဝႆႉ ၼႂ်းဝၼ်းထီႉ 4 တၢင်ႇသွမ်းလူင် သိုဝ်ႈၸၢႆးတႃႇ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ၊ ဝၼ်းထီႉ 5 ပဵၼ်ဝၼ်းၵိူတ်ႇၸဝ်ႈလႄႈ ဢမ်ႇလွတ်ႈၵႂၢမ်းတႃႇဝၼ်းၼိုင်ႈ၊ ဝၼ်းထီႉ 6 သမ်ႉ တၢင်ႇထီးၵွင်းမူးၶမ်းလူင် ပုတ်ႉထၵယႃႇ မႁႃႇပေႃးထလႄႈ ဝၼ်းထီႉ 7 ၼႆႉ ယေႃးတူဝ်ၵႂႃႇမဵတ်ႉတႃႇတြႃး တီႈဝတ်ႉဝဵင်းၵႅဝ်ႈ မိူင်းထႆးၼႆယဝ်ႉ။ ၼႂ်းဝၼ်းၵိူတ်ႇ ၶူးဝႃးပေႃႈပီၼႆႉ ယူႇတီႈၶူးဝႃးသေ ၶတ်းၸႂ်ႁပ်ႉၶၢမ်ႇႁပ်ႉတွၼ်ႈ သင်ႇၶႃႇၸဝ်ႈ တၵႃႇသထႃးယူႇ။ သင်ၸိူဝ်ႉဝႃႈၺႃး လွင်ႈဢမ်ႇမႅၼ်ႈၸႂ်ၼႆၵေႃႈ ႁႂ်ႈလႆႈဝၢင်းၶွင်ႉပၼ်သေယဝ်ႉၵေႃႈ ၸိူဝ်းဢမ်ႇလႆႈမႃးၶဝ်ႈႁူမ်ႈဝႆႈသႃၼႆၵေႃႈ ႁႂ်ႈမဵတ်ႉတႃႇၶူးဝႃးပေႃႈ ႁွတ်ႈၽႅဝ်လႆႈၵူႈၵေႃႉသေ ႁႂ်ႈလႆႈၵတ်းယဵၼ်သိူဝ်းသႃႇၵႂႃႇ ႁဝ်းၸဝ်ႈတႄႉ။ ပီၼႃႈပီလိုၼ်းၵေႃႈ ယႃႇပေလိုမ်းပၢင်ပွႆးဝၼ်းၵိူတ်ႇ ၶူးဝႃးပေႃႈၼႆႉထႅင်ႈ ၶႂ်ႈယွၼ်းၽၢၵ်ႇလၢတ်ႈဝႆႉၼင်ႇၼႆ။ ၸဝ်ႈၶူးလူင် ၺႃႇၼသီႇရိ ၽၢၵ်ႇၵႂၢမ်းမဵတ်ႉတႃႇပၼ် သင်ႇၶတၵႃႇဝႆႉၼင်ႇၼႆ။ ၸဝ်ႈၶူးဝႃးဝုၼ်းၸုမ်ႉၼႆႉ ၸႃႇတိၵိူတ်ႇပဵၼ် ဝၢၼ်ႈမႄႈၶမ်း ၼွင်မူဝ် ဢိူင်ႇမႄႈၶမ်း ၸႄႈဝဵင်းမႄႈၸၢၼ်း ၸႄႈတွၼ်ႈၵဵင်းႁၢႆး၊ ပဵၼ်လုၵ်ႈပေႃႈသႅင်လႃးလႄႈ မႄႈၶမ်းလႃး။ ၽွင်းဢႃႇယုၸဝ်ႈ 4 ပီထိုင် 10 ပီၼၼ်ႉ လႆႈၶဝ်ႈႁူင်းႁဵၼ်းထႆး၊ ထိုင်မႃးဢႃႇယု 11 ပီၼၼ်ႉ ၶိုၼ်းပဵၼ်ၸဝ်ႈသၢင်ႇ။ ဢႃႇယု 12 ပီ တၵႃႇသထႃး ဢိူင်ႇမိူင်းၽူင်း ၸႄႈဝဵင်းတႃႈၶီႈလဵၵ်း ၸင်ႇၵႂႃႇယိုၼ်ႈမွၵ်ႇယေႃးၸဝ်ႈ မႃးပူၵ်းပွင်သႃႇသၼႃႇ တီႈဝတ်ႉၽြႃးထၢတ်ႈသီတွၼ်းလိူင် ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း တေႃႇထိုင်ဝၼ်းမိူဝ်ႈၼႆႉၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူင်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။